ဢူၺ်း ဝူၼ်ႉဢမ်ႇထိုင်ဝႃႈ သူတေမႃးၸွႆႈထႅမ်ႁဝ်းၸိူင်ႉၼႆ ဢႃးလူဝ်း။ ယိင်းၸိူဝ်းၼႆႉၵေႃႈ ဢွၼ်ၵၼ်လႅၼ်ႈမႃးၽၢႆႇလင်ၽူႈၸၢႆးၵေႃႉၼႆႉၵမ်းလဵဝ်။ ၽႂ်မႃးယၢၵ်ႈၶဝ်ႈယၢမ်းၵဝ်ႁဵတ်းၼႆၼႆႉ မၼ်းပဵၼ်ၽႂ်ဢၢႆႈၼႆႉ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၼၢင်းၸိူဝ်းမၼ်းၵေႃႈ ၼႅတ်ႈလႅၼ်ႈဢွၵ်ႇၶဝ်ႈမႃးၵွတ်ႇဢဝ်ၸၢႆးၸိူဝ်းမၼ်းၼၼ်ႉၵမ်းလဵဝ်ယူႇယဝ်ႉ။ ၸၢႆးၸိူဝ်းမၼ်းၸင်ႇထၢမ်ဝႃႈ မိူဝ်ႈၵႆႈၶဝ်တိုၼ်းၼိူဝ်ႉတူဝ်သူတီႈလႂ်ၽွင်ႈ။ ႁဝ်းဢမ်ႇပဵၼ်သင် ႁဝ်းလွတ်ႈၽေးလီယူႇ။ ႁဝ်းပႂ်ႉသူတၢင်းၼွၵ်ႈသေ မိူဝ်ႈၵႆႈဢမ်ႇႁၼ်သူဢွၵ်ႇမႃးသေပွၵ်ႈ။ ပဵၼ်သင်သူပွၵ်ႈမႃးႁႃႁဝ်းၶိုၼ်းလႃႇၼႆႉ။ ယႃႇပေမႆႈၸႂ် သူဢွၵ်ႇၵႂႃႇပႂ်ႉတၢင်းၼွၵ်ႈမၼ်းလႄႈ။ ႁဝ်းတေၶပ်ႉၶိုင်မူႇၸုမ်းပႅတ်ႈလၢႆလူင်ၸိူဝ်းၼႆႉသေၵွၼ်ႇ။ ၶဝ်ၼၢမ်ႇပေႃးပဵၼ်တၢၼ်ႇၼၼ်ႉ သူတေဢဝ်ပေႉၶဝ်လႆႈယူႇႁႃႉ။ ၼႆၵေႃႈ တွၼ်ႈတႃႇတေပဵၼ်ႁႅင်းၸႂ်ၼၼ်ႉ ႁွမ်ၵႅမ်ႈႁဝ်းသေၵမ်းလူး။ သေ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈႁွမ်မၼ်းၵႅမ်ႈၸၢႆးၸိူဝ်းမၼ်းၼၼ်ႉ ၼိုင်ႈၵမ်းယူႇယဝ်ႉ။ သူယႃႇပေမႆႈၸႂ်တွၼ်ႈတႃႇႁဝ်း ဢွၵ်ႇၵႂႃႇပႂ်ႉႁဝ်းၽၢႆႇၼွၵ်ႈၼၼ်ႉၵူၺ်းလႃႈ။ ႁဵတ်းၼၼ်သေ ၼၢင်းၸိူဝ်းမၼ်းၵေႃႈ ၸင်ႇလႆႈဢွၵ်ႇၵႂႃႇပႂ်ႉၸၢႆးၸိူဝ်းမၼ်းၽၢႆႇၼွၵ်ႈၼၼ်ႉယူႇယဝ်ႉ။ ဢၢႆႈၼႆႉ မႂ်းပဵၼ်ၽႂ်တႄႉတႄႉၼႆႉ။ ႁဵတ်းၼၼ် ၸၢႆးၸိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ သူၶႂ်ႈႁူႉၵႅမ်ႉၸိူင်ႉႁိုဝ် ဝႃႈၽႂ်ပဵၼ်ၵူၼ်းဢၼ်တူၺ်းထိုင်လဵင်ႉလူၶဝ်ၼႆၼၼ်ႉ ၵမ်ႉထႅမ်လႄႈၸွႆႈထႅမ်ၶဝ်သေၼၼ်ႉ ပဵၼ်ၽႂ်ၼႆ သူၶႂ်ႈႁူႉဢမ်ႇၸႂ်ႈႁႃႉ။ သူတေၶႂ်ႈဝႃႈၼႆ သူပဵၼ်ၵူၼ်းၵေႃႉၼၼ်ႉၼႆၵႂႃႇ။ ၵူၼ်းဢၼ်ၵမ်ႉထႅမ်ငိုၼ်းတွင်းၼႆၼၼ်ႉ ႁဝ်းဢမ်ႇပေႃးလႆႈၸႂ်သေၵႃႈႁိုဝ်။ ၵူၺ်းၵႃႈဝႃႈ ၶဝ်ပဵၼ်မေးၼၢင်းႁဝ်းဢိူဝ်ႈၼႃႇ။ ယၢမ်းၼၼ်ႉ ၸၢႆးၸိူဝ်းမၼ်းၸင်ႇလၢတ်ႈဝႃႈ ၼင်ႇႁဝ်းတွၼ်ႈတႃႇတေတိူဝ်ႉၼိူဝ်ႉတိူဝ်ႉတူဝ်ၶဝ်ၼႆႉၵေႃႈ ပေႃးပဵၼ်ယၢပ်ႇပဵၼ်ၽိုတ်ႇဢိူဝ်ႈၼႆၼႃႇ။ သူသမ်ႉပဵၼ်ၽႂ်လႃႇ ႁတ်းမႃးတိူဝ်ႉၼိူဝ်ႉတိူဝ်ႉတူဝ်ၶဝ်ၸိူင်ႉၼႆ။ ယၢမ်းၼၼ်ႉ ၽူႈၸၢႆးၵေႃႉၼႆႉၵေႃႈ မိူဝ်ႈလႆႈႁူႉဝႃႈ ၸၢႆးၸိူဝ်းမၼ်းပဵၼ်ၽႂ်ၼႆၼၼ်ႉ ဢီႈသင်ၵေႃႈ သူပဵၼ်ပေႃႈလဵင်ႉလူင်ၼၼ်ႉလႄႈႁႃႉ။ ပေႃႈလဵင်ႉလူင်ၼၼ်ႉ ၶဝ်တၢႆၵႂႃႇယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၸိူင်ႉႁိုဝ်လႄႈ ၶဝ်မႃးယူႇတီႈၼႆႈလႃႇၼၼ်ႉ။ ၽူႈၸၢႆးၵေႃႉၼႆႉၵေႃႈ မိူဝ်ႈလႆႈႁူႉဝႃႈ ၸၢႆးၸိူဝ်းမၼ်းပဵၼ်ၽႂ်ၼႆၼၼ်ႉ ၼႅတ်ႈၶုပ်ႉၵူမ်ႈၼွမ်းဝႆႈလူင်မႃးၵမ်းလဵဝ်ယူႇယဝ်ႉ။ ၶႂၢင်းပၼ်ဢိတ်းၼိုင်ႈၶႃႈ ပေႃႈလဵင်ႉ။ ႁူႉဝႃႈ ၽူႈယိင်းၵေႃႉၼၼ်ႉ ပဵၼ်ၽူႈယိင်းၶွင်သူ။ ႁူႉၼႆတႄႉ ၶႃႈတေဢမ်ႇႁဵတ်းၸိူင်ႉၼၼ်ယဝ်ႉၶႃႈၼႃႈ။ ၶႂၢင်းပၼ်ၶႃႈဢိတ်းၼိုင်ႈၶႃႈ။ ၸႂ်ႈယဝ်ႉၶႃႈ ပွႆႇမူႇၸုမ်းႁဝ်းၵႂႃႇၶႃႈၼႃႈ။ ႁဝ်းၵေႃႈၵူဝ်မိူၼ်ၵၼ်ၵဝ်ၶႃႈဢေႃႈ။ ယၢမ်းၼၼ်ႉ ၸၢႆးၸိူဝ်းမၼ်းၸင်ႇလၢတ်ႈဝႃႈ ႁဝ်းတၢႆႁိုဝ်ဢမ်ႇတၢႆႁိုဝ်ၼႆၼၼ်ႉ မၼ်းဢမ်ႇလွင်ႈယႂ်ႇ။ ၵူၺ်းၵႃႈဝႃႈ ဢၼ်လွင်ႈယႂ်ႇမိူဝ်ႈလဵဝ်ၼႆႉတႄႉ သူတေလႆႈတၢႆယဝ်ႉဢႃႈ။ မႂ်းလၢတ်ႈယဝ်ႉၵေႃႈ လူမ်းၵဝ်ၼႆႉ။ ၽူႈၸၢႆးၵေႃႉၼႆႉၵေႃႈ ၼွၼ်းၶျႃႉလူင်ႁဵတ်းၼၼ်ႁေယဝ်ႉ။ မိူဝ်ႈယၢမ်းၼင်ႇၼၼ် ၸၢႆးၸိူဝ်းမၼ်းၵေႃႈ ၸင်ႇလႆႈၸူၵ်းၽူၼ်းမၼ်းၶိုၼ်ႈမႃးသေ ၵပ်းသိုပ်ႇႁႃလုၵ်ႈၼွင်ႉမၼ်း။ မိူဝ်ႈလဵဝ်ၼႆႉ သူင်ႇၵူၼ်းမႃးပတ်းၽဵဝ်ႈပႅတ်ႈ မူႇၸုမ်းပႅတ်ႈလၢႆလူင်ၸိူဝ်းၼႆႉ ႁိတ်းဢွတ်းၼၼ်ႉလူး ၵေႃႈၶၢၼ်ႉႁၼ်ၼႃႈၶဝ်ၼႃႇယဝ်ႉဝႃႈ။ ႁဵတ်းၼၼ်သေ မၼ်းၸၢႆးၵေႃႈ ၸင်ႇလႆႈပၢႆႈဢွၵ်ႇမိူဝ်းယူႇယဝ်ႉ။ တွၼ်ႈတႃႇၼၢင်းၸိူဝ်းမၼ်း ဢၼ်ပႂ်ႉယူႇၽၢႆႇၼွၵ်ႈၼၼ်ႉၵေႃႈ ၽူႈယိင်းၵေႃႉၼၼ်ႉ ၸင်ႇလႆႈမႃးႁႃမၼ်းၼၢင်း။ ၶႂၢင်းပၼ်ႁဝ်းဢိတ်းၼိုင်ႈၼႃႈ မိူဝ်ႈၵႆႈၼႆႉ မိူဝ်ႈၵႆႈႁဝ်းထူပ်းႁၼ်ၽူႈၸၢႆးၵေႃႉၼိုင်ႈဢိူဝ်ႈၼႃႈ။ ၶဝ်ပဵၼ်ၵူၼ်းၵေႃႉၼိုင်ႈ မႆႈၸႂ်တွၼ်ႈတႃႇသူတႄႉဢိူဝ်ႈ။ သူၶႂ်ႈဝႃႈ ၵူၼ်းဢၼ်မႃးၸွမ်းႁဝ်းမိူဝ်ႈၵႆႈၼၼ်ႉႁႃႉ။ ၽူႈယိင်းၵေႃႉၼႆႉၵေႃႈ ၸင်ႇဝႃႈ ၸႂ်ႈယဝ်ႉ မိူဝ်ႈၵႆႈႁဝ်းဢုပ်ႇၼၢင်းၶဝ် ႁဝ်းလၢတ်ႈၼႄၶဝ်ဝႃႈ သူၵိၼ်လဝ်ႈၼမ်ၼႃႇ ဢလႃးမဝ်းယူႇတင်းၼႂ်းဝုၼ်ႉၼႆႉ။ သူထၢမ်ဢီႈသင်ၶဝ်လၢႆလၢႆလႃႇဢေႈ။ ႁဝ်းထၢမ်ၶဝ်ဝႃႈ သူပဵၼ်ဢီႈသင်ၵၼ်လႃႇဢေႈ။ ၶဝ်လၢတ်ႈဝႃႈ ၶဝ်ပဵၼ်ၵူၼ်းဢၼ်လွင်ႈယႂ်ႇတွၼ်ႈတႃႇသူ ၸွႆႈထႅမ်သူၼႆဝႃႈၼၼ်။ ၵူၼ်းလွင်ႈယႂ်ႇဢီႈသင် လႃႈလီႈဝႃႈတႄႉဢၢႆႈၼႆႉ။ ၽူႈယိင်းၵေႃႉၼႆႉၸင်ႇဝႃႈ သူၼႆႉၵၢမ်ႇလီတႄႉဝႃႈ မီးၽူႈၸၢႆးလဝ်းလဝ်းလူင်ၸိူင်ႉၼႆ မႃးတူၺ်းထိုင်။ ယၢမ်းၼၼ်ႉ ၼၢင်းၸိူဝ်းမၼ်းၸင်ႇလၢတ်ႈဝႃႈ သူလၢတ်ႈဝႃႈ သူတေၼႅတ်ႈပွၵ်ႈမိူဝ်းၼႆႉၸႃႉ သူဢမ်ႇပႆႇပွၵ်ႈမိူဝ်းႁႃႉ။ ႁဝ်းၵေႃႈယွၼ်းၶႂၢင်းသူဢိတ်းၼိုင်ႈၼႃႈ။ မိူဝ်ႈၵႆႈၼႆႉ သင်ႁဝ်းဢမ်ႇႁွင်ႉသူမႃးၸိူင်ႉၼႆ မၼ်းၵေႃႈတေဢမ်ႇလႆႈပဵၼ်လွင်ႈၸိူင်ႉၼႆမႃးလူး။ မၼ်းပဵၼ်တၢင်းၽိတ်းႁဝ်းၵူၺ်းၼႆ လွင်ႈၸိူဝ်းၼႆႉၼႆ။ ယၢမ်းၼၼ်ႉ ၼၢင်းၸိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ဢမ်ႇပဵၼ်သင်လူး ၼႆႉမၼ်းဢမ်ႇၸႂ်ႈတၢင်းၽိတ်းသူၼႃႈ။ ႁဝ်းဝႃႈတႄႉ သူပွၵ်ႈမိူဝ်းသေၵွၼ်ႇလႄႈ။ ၸိူင်ႉၼၼ်ၵေႃႈ ပၢႆႉပၢႆး ႁဵတ်းၼၼ်ၼႆဝႃႈၼႆ။ ယၢမ်းၼင်ႇၼၼ် ၸၢႆးၸိူဝ်းမၼ်းၵေႃႈ ၸင်ႇလႆႈဢွၵ်ႇမႃး တိုၵ်ႉဝူၼ်ႉဢီႈသင်ယူႇလႃႇၼႆ။ ၼၢင်းတူၵ်းၸႂ်လူင်ၵႂႃႇ ႁိူၺ်း သူမၢတ်ႇၸဵပ်းတီႈလႂ်ၼႆႉ ၸွင်ႇသူမၢတ်ႇၸဵပ်းတီႈလႂ်ႁိုဝ်။ ၸၢႆးၸိူဝ်းမၼ်းၵေႃႈ ၸင်ႇလႆႈၶွပ်ႇမၼ်းၼၢင်းသေလႄႈဝႃႈ ႁဝ်းပွၵ်ႈမိူဝ်းႁိူၼ်းၵၼ်လႃႈ ႁဝ်းဢမ်ႇပဵၼ်သင်။ ႁိူၺ်း ပွႆႇႁဝ်းလူင်းလႄႈၼႃႈ ႁဝ်းပႆလႆႈယူႇဢိူဝ်ႈ။ သူမႃးလဝ်ႈဢမ်ႇၸႂ်ႈႁႃႉ ၵမ်းယဵပ်ႇၺႃးၶိုၼ်းသူၼ်းတိၼ် ၸူဝ်ႈၵဝ်ႇလႆႈလူမ်ႉၶိတ်းတွင်ႈတူႈႁဵဝ်ႈၵမ်း။ ႁဵတ်းၼၼ်သေ ၸၢႆးၸိူဝ်းမၼ်းၵေႃႈ ၸင်ႇလႆႈၶွပ်ႇဢဝ်ၼၢင်းၸိူဝ်းမၼ်း ပႆပွၵ်ႈမိူဝ်းႁိူၼ်းၵႂႃႇယူႇယဝ်ႉ။ ယၢမ်းၼင်ႇၼၼ် ၸင်ႇလႆႈတတ်းမႃးတီႈလုၵ်ႈၶဝ် ဢၼ်ပႂ်ႉမွင်းယူႇတီႈႁိူၼ်းၼၼ်ႉ ပဵၼ်သင်လႄႈ ပေႃႈလႄႈတင်းမႄႈ ပႆႇပွၵ်ႈမႃးလႃႇၼႆ ၶၢဝ်းယၢမ်းၼႆႉယဝ်ႉ။ ယႃႇပေမႆႈၸႂ်ယိင်းဢွၼ်ႇ ၶဝ်ၵေႃႈတိုၵ်ႉလႄႈမီးတၢင်းသိူဝ်းၵၼ်လႄႈ ပႆႇပွၵ်ႈမႃးႁိူၼ်းၵေႃႈပဵၼ်လႆႈဢိူဝ်ႈ။ ႁဝ်းဝႃႈတႄႉ သူမိူဝ်းၼွၼ်းသေၵွၼ်ႇလႃႈ။ ယိင်းဢွၼ်ႇၼႆႉၵေႃႈ ၸင်ႇလၢတ်ႈဝႃႈ မၼ်းတေပႂ်ႉႁႂ်ႈပေႃႈလႄႈတင်းမႄႈၶဝ် ပွၵ်ႈမႃးႁိူၼ်းသေၵွၼ်ႇၼႆယဝ်ႉ။ ႁဝ်းတေၵႂႃႇပႂ်ႉတူၺ်းတၢင်းၶဝ်သေၵွၼ်ႇ။ ႁိူၺ်း ယိင်းဢွၼ်ႇ သူတေၵႂႃႇလႂ်လႃႇၼႆႉ ၵမ်းၵွၼ်ႇလႄႈ။ ယိင်းဢွၼ်ႇၼႆႉၵေႃႈ ၸင်ႇလႆႈၶိုၼ်ႈမႃးၵၢၼ်ႉၼိူဝ်တီႈၼွၼ်းပေႃႈမႄႈၶဝ်သေ လၢတ်ႈဝႃႈ မၼ်းတေပႂ်ႉပေႃႈမႄႈၶဝ်တီႈၼႆႈၼႆၼႆယဝ်ႉ။ ပေႃးၸိူင်ႉၼၼ်ၵေႃႈ ႁဝ်းတေလူင်းပႂ်ႉတၢင်းၼွၵ်ႈသေၵွၼ်ႇ။ ၶဝ်ပွၵ်ႈမႃးၼႆ ႁဝ်းတေလၢတ်ႈၼႄသူၵူၺ်း။ မိူဝ်ႈလုၵ်ႈၼွင်ႉၼၢင်းၸိူဝ်းမၼ်းဝႃႈ မၼ်းတေလူင်းပႂ်ႉတၢင်းၼွၵ်ႈၼႆၼၼ်ႉၵူၺ်းၼင်ႇၵဝ်ႇ။ ဢွၼ်ႇၼႆႉၵေႃႈ ၸင်ႇလႆႈမႃးပိုတ်ႇၸွမ်းတိုၵ်းၼႆႉသေ ၽွင်းယၢမ်းၼၼ်ႉ ၸင်ႇလႆႈပိုတ်ႇၺႃးဢဝ်ႁူဝ်လူတ်ႉ ဢၼ်ပေႃႈၶဝ်ၵႆႉသႂ်ႇယူႇတႃႇသေႇၼၼ်ႉ။ ဢၼ်ၼႆႉမၼ်းပဵၼ်ဢီႈသင်ၶႃႈလႃႇၼႆႉ။ ဢူၺ်း ၼၼ်ႉမၼ်းၸႂ်ႈတၢင်းလဵၼ်ႈလူဢွၼ်ႇၵႄႈၼၼ်ႉ။